ယႃႇပေဝူၼ်ႉၸွမ်း ၶေႃႈၵႂၢမ်းၵူၼ်းဢၼ်ဢမ်ႇဝူၼ်ႉလီတေႃႇႁဝ်း။ ၽြႃးပဵၼ်ၸဝ်ႈသင်ႇသွၼ်ဝႆႉဝႃႈ ၶူဝ်းၶွင်ဢၼ်ပိူၼ်ႈယိုၼ်ႈပၼ်ႁဝ်းၼၼ်ႉ ပေႃးႁဝ်းဢမ်ႇႁပ်ႉဢဝ်ၵေႃႈ ပႆႇၸႂ်ႈၶွင်ႁဝ်း တိုၵ်ႉပဵၼ်ၶွင်ၶဝ်ယူႇ။ ၵူၼ်းလီၶဝ်ၼၼ်ႉ ဢမ်ႇတွၼ်ႉဝႃႈပိူၼ်ႈ ဢမ်ႇတွၼ်ႉၶႂ်ႈထိုင်ၸိုဝ်ႈပိူၼ်ႈ။ ၵူၼ်းဢၼ်လႄႇႁႃဝႃႈပိူၼ်ႈ ဢၼ်လႄႇၶႂ်ႈထိုင်ၸိုဝ်ႈပိူၼ်ႈယူႇၼၼ်ႉ ယႃႇပေဝူၼ်ႉဝႃႈၶဝ်ပဵၼ်ၵူၼ်းလီ။ ၵူၼ်းၵေႃႉဢၼ်မႃးသႄႉၼႄး မႃးဝႃႈႁဝ်းယူႇၼၼ်ႉ မၼ်းမိူၼ်ၵၼ်တင်းၵူၼ်းထူမ်ႇၼမ်ႉလၢႆးၶိုၼ်ႈၽႃႉၼၼ်ႉယဝ်ႉ။ ၼမ်ႉလၢႆးၼၼ်ႉ တေတူၵ်းသႂ်ႇၼႃႈၸဝ်ႈၵဝ်ႇ ၵေႃႉဢၼ်ထူမ်ႇမၼ်းၶိုၼ်းၵူၺ်းဢေႃႈ။ တႃႇတေပဵၼ်ၵူၼ်းလီၼၼ်ႉ ယႃႇပေၵူဝ်ၵႂၢမ်းသႄႉၼႄး ယူႇႁႂ်ႈမိူၼ်ၼင်ႇၶမ်းၸႅတ်ႈၼၼ်ႉလႄႈ။ ၶမ်းၸႅတ်ႈၼႆႉ ဢမ်ႇၵူဝ်ၽႆး၊ ႁဵတ်းလီၵေႃႈ တိုၼ်းဢမ်ႇလွတ်ႈလႆႈၵႂၢမ်းသႄႉၼႄး၊ ႁဵတ်းႁၢႆႉၵေႃႈ တိုၼ်းဢမ်ႇလွတ်ႈလႆႈၵႂၢမ်းသႄႉၼႄး၊ မၼ်းတိုၼ်းပဵၼ်သၽႃႇဝမိူင်းၵူၼ်းဢေႃႈ။